မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တႄႇဢဝ်မိူဝ်ႈဝႃး ဝၼ်းထီႉ 18 လိူၼ်ၸုၼ်ႇ ပီ 2025 ၼႆႉ ၾၢႆႇပလိၵ်ႈၵုမ်းထိင်းလူတ်ႉၵႃး တီႈဝဵင်းတၢင်ႉယၢၼ်း တႄႇတီႉၺွပ်းလူတ်ႉၵႃး ဢၼ်ဢမ်ႇမီးဝႂ်လၢႆႇသိၼ်ႇလႄႈ ၵူၼ်းမိူင်းၸိူဝ်းမီးလုၵ်ႈလၢင်းၶိုၼ်ႈႁဵၼ်း ၸိူဝ်းႁႃၵႃႉၶၢႆၶဝ် ထူပ်းတၢင်းယၢပ်ႇတႃႇၵႂႃႇမႃးၼႆၶႃႈ။ ႁၼ်ၶဝ်ဢွၵ်ႇလိၵ်ႈဝႆႉတႄႉၵေႃႈ ဝၼ်းထီႉ 18 ၼႆႉဝၼ်းၼိုင်ႈလႄႈ ဝၼ်းထီႉ 21 ဝၼ်းၼိုင်ႈ ၵေႃႈႁၼ်လိၵ်ႈတႅမ်ႈဝႆႉၸိူင်ႉၼၼ်ၶႃႈၼႃႇၼေႃႈ။ လွင်ႈတၢင်းဢၼ်ၺွပ်းၼၼ်ႉတႄႉ ၶဝ်ဢမ်ႇလၢတ်ႈၶႃႈလူး။ မၼ်းပဵၼ်သဵၼ်ႈတၢင်းလူင်ၵၢင်ဝဵင်းဢေႃႈ ဢၼ်ၶဝ်ပိုတ်ႇဝႆႉတႄႉၵေႃႈ ၶေႃႈမုၼ်းဢၼ်တႄႉတွင်းၼႆႉ ၶႃႈၵေႃႈဢမ်ႇလႆႈၵေႃႈ ယိၼ်းၶဝ်ၺွပ်းလႆႈၼမ်ဝႆႉ တီႈၼႂ်းယႄးသၶၢၼ်းၶဝ်ၼၼ်ႉ သမ်ႉပေႃးတဵမ်လူင်ဝႆႉၼႆၶႃႈၼႃႇ။ လုၵ်ႈဢွၼ်ႇၸိူဝ်းလူဝ်ႇၵႂႃႇၶိုၼ်ႈႁဵၼ်းၵေႃႈ ၵမ်ႈပႃႈၼမ်ၼႆႉ ပေႃႈမႄႈသမ်ႉဢဝ်လူတ်ႉဢဝ်ၵႃးၵႂႃႇႁပ်ႉၵႂႃႇသူင်ႇၼၼ်ႉၼႃႇၼေႃႈ။ ၵူၼ်းၵႃႉၵူၼ်းၶၢႆၸိူဝ်းၼႆႉ တႃႇတေတေႃႉၵုၼ်ႇတၢင်းၵႃႉတၢင်းၶၢႆ မၢၵ်ႇၶဝ်ႈတဝ်ႈၼမ်ႉၶဝ်ၸိူဝ်းၼႆႉၵေႃႈ သမ်ႉၸႂ်ႉလူတ်ႉၸႂ်ႉၵႃးႁေတေႃႉသူင်ႇ။ ပေႃးဝႃႈတီႉၺွပ်းလူတ်ႉၵႃးၼႆတႄႉၵေႃႈ ထူပ်းတၢင်းယၢပ်ႇၽိုတ်ႇ ၵူႈၵေႃႉမိူၼ်ၵၼ်ၼၼ်ႉၶႃႈၼႃႇၼေႃႈ။ ၼႂ်းမိူင်းတႆးပွတ်းႁွင်ႇၼႆႉ ၼွၵ်ႈလိူဝ်သိုၵ်းမၢၼ်ႈ ၵူတ်ႇထတ်းတီႉၺွပ်းလူတ်ႉၵႃး ဢၼ်ဢမ်ႇမီးဝႂ်လၢႆႇသိၼ်ႇယဝ်ႉ ၸွမ်းၼႃႈတီႈဢၼ်ၸုမ်းသိုၵ်းၸၢဝ်းၶိူဝ်းၵုမ်းၵမ်ၵေႃႈ တိုၵ်ႉၸႂ်ႉႁဵတ်းဝႂ်လၢႆႇသိၼ်ႇၸွမ်းပိုၼ်ႉတီႈ လိူဝ်ၼၼ်ႉ ၵဵပ်းၶွၼ်ႇပႃးလႄႈ ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇထႅင်ႈၼႆၶႃႈ။ တႄႉဢေႃႈ လႆႈသၢင်ႈၶွၼ်ႇၼမ်ဢေႃႈ။ ပေႃးဝႃႈၸုမ်းလႂ်ၵေႃႈၵဵပ်း ၸုမ်းလႂ်ၵေႃႈၵဵပ်းၼႆတႄႉၵေႃႈ မၼ်းၶိုၼ်းမႃးတိူဝ်ႉၵူၼ်းမိူင်းၶႃႈၼႃႇၼေႃႈ။ လၢႆႇသိၼ်ႇၶဝ်ၵေႃႈ ဢမ်ႇမီးၼႆတႄႉၵေႃႈ ၶဝ်ဢမ်ႇပၼ်ၶဝ်ႈၼၼ်ႉၼႃႇၼေႃႈ။ ၶဝ်ဢမ်ႇပၼ်ၶဝ်ႈၼႂ်းၼႃႈတီႈၶဝ်ၵုမ်းၵမ်ၼၼ်ႉ။ ပေႃးပဵၼ်ၵူၼ်းၼႂ်းၼႃႈတီႈၶဝ်ၼႆႉ လႆႈယိၼ်းဝႃႈ မိူၼ်ၸိူဝ်းသဵၼ်ႈမီၸိူဝ်းၼႆႉ ၶဝ်ၸႂ်ႉႁဵတ်းလၢႆႇသိၼ်ႇၶဝ်ၼၼ်ႉၶႃႈၼႃႇၼေႃႈ။ ပေႃးဢမ်ႇႁဵတ်းၵေႃႈ ၶဝ်တီႉၺွပ်းဝႆႉၼၼ်ႉၼႃႇ။ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ၼွၵ်ႈလိူဝ်ၸုမ်းသိုၵ်းမၢၼ်ႈယဝ်ႉ မီးၸုမ်းသိုၵ်း SSPP ၸုမ်းသိုၵ်းဝႃႉ UWSA ႁူမ်ႈပႃးၸုမ်းပျီႇတူႉၸိတ်ႉလၢႆၸုမ်း တူင်ႉၼိုင်ဝႆႉ။ တႄႇဢဝ်မိူဝ်ႈလိူၼ်ၸူႇလၢႆႇ ပီ 2024 ၼၼ်ႉမႃး ၸုမ်းသိုၵ်းဝႃႉ UWSA ၶဝ်ႈမႃးယိုတ်းၵုမ်းၸွမ်းပိုၼ်ႉတီႈ။ ၵူၺ်းၵႃႈ ၾၢႆႇသိုၵ်းမၢၼ်ႈၵေႃႈ တိုၵ်ႉၸတ်းၵၢၼ်ၾၢႆႇၽွင်းငမ်းဝဵင်းဝႆႉ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။